သုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉၶႃႈ မီးလၢႆးၵၢၼ်ၶိုင်ႈတွၼ်း တေၵပ်းသိုပ်ႇတွင်ႈထၢမ်ပၼ် ၵူၼ်းၼုမ်ႇတႆးႁဝ်းၵေႃႉၼိုင်ႈ ၵေႃႉဢၼ်မီးပၢႆးဝူၼ်ႉမႂ်ႇ ႁဵတ်းသၢင်ႈမဵဝ်းဢၼ်ၵူႈၵေႃႉဢမ်ႇၶုၵ်းၸႂ်လႆႈႁဵတ်းလႄႈ ႁဵတ်းဢမ်ႇသူႈပဵၼ်လႆႈၼၼ်ႉၶႃႈဢေႃႈ။ ၼႆႉတႄႉပဵၼ်ပီႈၸၢႆးၵွင်ၶမ်း ဢၼ်ပၼ်ႇလူတ်ႉထိပ်ႇၶီႇလႅင်သေ လႄႇဝၢၼ်ႈလၢဝ်းမိူင်း ဢၼ်ဝႃႈၼၼ်ႉၶႃႈယဝ်ႉ။ လႆႈႁူႉဝႃႈ မၼ်းၸၢႆးမီးယိူင်းမၢႆ တႃႇပၼ်ႇလူတ်ႉထိပ်ႇဢွၵ်ႇလႄႇ သီႇၸိုင်ႈမိူင်း ၼႂ်းၵုၼ်ၶဵဝ်ဢေးသျႃး တၢင်းယၢဝ်းမီး 6000 ၵီႇလူဝ်ႇမီႇတႃႇ ၼႂ်းၶၢဝ်းတၢင်း 100 ဝၼ်းၼႆၶႃႈဢေႃႈ။ မၼ်းၸၢႆးမီးယိူင်းဢၢၼ်းၸိူင်ႉႁိုဝ် ၵႂႃႇၽႅဝ်မႃးမိူင်းလႂ်ၽွင်ႈ ယိူင်းမၢႆၸွင်ႇပႃးထိုင် မီးတၢင်းယၢပ်ႇၽိုတ်ႇသင်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၸွမ်းၵၼ်ၶႃႈ။ မႂ်ႇသုင်ပီႈၸၢႆးၵွင်ၶမ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ လႆႈငိၼ်းၶၢဝ်ႇတၢင်းၶတ်းၸႂ် ၸၢႆးၵွင်ၶမ်းႁဝ်းသေၼေႃႈ ၶႃႈႁဝ်းဢဝ်ၵုင်ႇမုၼ်ၸွမ်းတႄႉၶႃႈဢေႃႈ။ ဢွၼ်တၢင်းသုတ်းၼႆႉ ၶႃႈၶႂ်ႈယွၼ်းႁႂ်ႈၸၢႆးၵွင်ၶမ်းႁဝ်း ၵပ်းသိုပ်ႇပၼ်ပိုၼ်းတူဝ်ၵႅပ်ႈ ပိုၼ်းသုၼ်ႇတူဝ်ၵႅပ်ႈႁဝ်းၽွင်ႈထၢၼ်ႈၼၼ်ႉၼေႃႈ ၶႃႈ။ ၸွမ်းၼင်ႇလႆႈႁၼ် ပိုၼ်ၽႄႈၼႂ်းသိုဝ်ႇၶၢဝ်ႇ လႆႈဢွၵ်ႇဝႆႉၸိုဝ်ႈသဵင်ၼႂ်းသိုဝ်ႇၶၢဝ်ႇ ၸိူင်ႉၼၼ်ၼႆ ယွၼ်းႁူႉၸၵ်းၽွင်ႈၶႃႈ။ ဢေႃႈၶႃႈ ၸိုဝ်ႈႁွင်ႉၸၢႆးၵွင်ၶမ်း ယူႇတီႈသီႇပေႃႉ ပွၵ်ႉမၢၼ်ႈၸၢတ်ႈ သၢၵ်ႈမီး 28 ဢေႃႈၶႃႈ ၼႆၶႃႈ။ ပီႈၸၢႆးၵွင်ၶမ်း မီးယိူင်းဢၢၼ်းၸိူင်ႉႁိုဝ်သေလႄႈ လႆႈပၼ်ႇလူတ်ႉထိပ်ႇၼၼ်ႉၶႃႈၼေႃႈ။ မၼ်းၵေႃႈထၢင်ႇႁႂ်ႈပဵၼ်မႃးၶႃႈ ၸိူင်ႉၼႆ ဢၼ်ၼႆႉၶႃႈ။ မိူဝ်ႈတႄႇၼႆႉ ႁဝ်းႁဵတ်းၵၢၼ်တီႈမိူင်းထႆးလႄႈၼေႃႈ၊ ႁဝ်းႁဵတ်းၵၢၼ်တီႈမိူင်းထႆး ႁဝ်းယူႇတီႈရယွင်း၊ ယူႇတီႈရယွင်း ႁဵတ်းတီႈမိူင်းမျႃႉဝတီႇ မႄႈသွတ်ႇ။ ဢေႃႈၶႃႈ။ ၼၼ်ႉၼႆႉ ႁဝ်းပၼ်ႇလူတ်ႉထိပ်ႇ မိူဝ်ႈတႄႇၼႆႉ တီႈမိူဝ်ႈ ပိူဝ်ႈၵႃႈ မၼ်း တေမိူဝ်းယဝ်ႉ ႁဵတ်းဝႃႈထိုင်မႄႈသွတ်ႇ တေယွၼ်းငိုၼ်းတီႈမႄႈ ဝႃႈ ဢမ်ႇပႆႇၶႂ်ႈမိူဝ်း ၶႂ်ႈၵႂႃႇလႄႇၵဵင်းမႆႇ ဝႃႈသင်ဝႃႈ ဢိတ်းဢွတ်း တိုၵ်ႉယူႇလႆႈမွၵ်ႈ 2 လိူၼ်လႄႈ တီႈၼႂ်းမိူင်းထႆး ၼၼ်ႉၼႆႉ။ ဢူဝ်ႇၶေႇ တေႁဵတ်းၸိူင်ႉၼၼ်ၼႆၵွၼ်ႇ တေႁဵတ်းၸိူင်ႉၼၼ်ၼႆ ၵူၺ်းၵႃႈပၼ်ႇမႃး 4-5 ဝၼ်း ဝီႇတီႇဢူဝ်ႇၵေႃႈ တၢင်ႇၶိုၼ်ႈၵူႈဝၼ်း ႁႂ်ႈတႆးၵေႃႉၶဝ်ၵေႃႈ ၶႅၼ်း ပဵၼ်ႁိုဝ် တႆးၵေႃႉၶဝ်လၢတ်ႈ လူင်ၵေႃႈလၢတ်ႈမႃး ၼၼ်ႉၼႆႉ တင်ႈတႄႇမွၵ်ႈ 6 ဝၼ်း 7 ဝၼ်းၼႆႉ တႆးၵေႃႉၶဝ်လၢတ်ႈတေႃႇမႃး ႁႂ်ႈၶဝ်ၵေႃႈ သူင်ႇမႃးငိုၼ်း တႆးၵေႃႉသွင်ၵေႃႉ သူင်ႇမႃးငိုၼ်း 300,000။ တင်ႈတႄႇၼၼ်ႉၼႆႉ ႁဝ်းၵေႃႈ ဢမ်ႇၵႂႃႇသိုဝ်ႈသိုဝ်ႈ ဢမ်ႇၵႂႃႇတၢင်းမႄႈသွတ်ႇဢဝ် ၼၼ်ႉၼႆႉ ၶိုၼ်ႈမႃးၵဵင်းမႆႇ ယူႇတီႈလႂ်ၵေႃႈဢမ်ႇႁူႉ တႃႇတေထိုင်မႄႈသွတ်ႇၼႆႉ မၼ်းတိုၵ်ႉၵႆဝႆႉ 200 ၵီႇလူဝ်ႇ ၵူၺ်းၵႃႈ ႁဝ်းဢမ်ႇၵႂႃႇမႄႈသွတ်ႇလႄႈ ႁဝ်းၶိုၼ်ႈထိုင်ၵဵင်းမႆႇပႅတ်ႈၵမ်းလဵဝ်။ ၽိူဝ်ႇထိုင်တီႈၵဵင်းမႆႇၵေႃႈ တႆးၵေႃႉၶဝ် ၺႃးတႆးၵေႃႉၶဝ် တႆးၵေႃႉၶဝ် ၶိုၼ်းၸွႆႈထႅင်ႈ ပၼ်ငိုၼ်းၸၢႆႇဝႃႈသင်ဝႃႈ ပၼ်ယဝ်ႉၵေႃႈ ပေႃးယဝ်ႉၶဝ်လၢတ်ႈဝႃႈ မႂ်းမႃးထိုင်ၵဵင်းမႆႇ ပေႃးဢမ်ႇၽႅဝ်လွႆဢိၼ်းထၼူၼ်း မႂ်းလၢတ်ႈလႆႈဝႃႈ လၢတ်ႈလႆႈဝႃႈ မႂ်းၽႅဝ်ၵဵင်းမႆႇ ၵွပ်ႈၼၼ် ဢူဝ်ႇၶေႇ ၵေႃႈလႆႈၵႂႃႇ။ မိူဝ်ႈတႄႇၼႆႉ ႁဝ်းလႆႈၵႂႃႇလႂ်ၼႆ ႁဝ်းလႆႈၵႂႃႇ ၵဵင်းမႆႇ ၵဵင်းမႆႇ ယဝ်ႉၵေႃႈ ၵဵင်းႁၢႆး ယဝ်ႉၵေႃႈ သၢမ်ၸဵင်ႇၶႃႈ ႁိူၼ်းၶုၼ်သၢဝ် ၶႃႈၼႆႉ ႁဝ်းႁူႉၸၵ်း ယူႇတီႈၵဵင်းမႆႇဢွၵ်ႇၵႂႃႇ တေၵႂႃႇ တေၶိုၼ်ႈလွႆဢိၼ်းထၼူၼ်း။ ဢေႃႈၶႃႈ။ ၼၼ်ႉၼႆႉ မႃးၺႃးတႆးၵေႃႉၾရင်ႇသဵတ်ႈ မႃးၺႃးတႆးၵေႃႉပိၼ်ႇတိတ်ႉ မႃးၺႃးတႆးၵေႃႉ တႆးၵေႃႉၼႆႉ ၽႅၼ်ၵၢၼ်မၼ်း တေၵႂႃႇၸိူင်ႉၼႆၸိူင်ႉၼႆ ၼၼ်ႉၼႆႉ ၵေႃႈႁဝ်းၵေႃႈမီးၶၢဝ်းယၢမ်းၼၼ်ႉလႄႈ ႁဝ်းၵေႃႈၵႂႃႇၸွမ်းမၼ်းႁေ ၼၼ်ႉၼႆႉ ယၢဝ်းမႃးၸိူင်ႉၼႆ ပေႃးယဝ်ႉ ၵူၼ်းၵေႃႈ ႁူႉၸၵ်းၼမ်မႃး ၶဝ်ၸွႆႈမႃး ၶဝ်သူင်ႇမႃးငိုၼ်း ဢူၼ်းမႃး 100 200 500 1000 ၸိူင်ႉၼၼ်ႁေ မၼ်းၵေႃႈယၢဝ်းၵႂႃႇတေႃႇထိုင်မိူဝ်ႈလဵဝ်ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ တေလႆႈဝႃႈပဵၼ်တိုဝ်ႉတၢင်းၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးမိူဝ်ႈႁဝ်းတိုၵ်ႉၶႂ်ႈႁဵတ်းၶႂ်ႈၵႂႃႇယူႇၼၼ်ႉသေၼႆၵေႃႈ ၵေႃႉတၢင်းလင်ၵေႃႈ ၸွႆႈထႅမ်ႁႃႉ။ ၽႅၼ်ၵၢၼ်ၼႆႉ မၼ်းၵေႃႈ ဢၼ်ၼႆႉ သဵၼ်ႈတၢင်းဢၼ်ႁဝ်းၶႂ်ႈပႆၼႆႉ ပဵၼ်ဢၼ်ၼႆႉၶႃႈ။ ႁဝ်းယၢမ်ႈလၢတ်ႈတေႃႇတီႈႁိူၼ်း ၶႃႈ ၶႃႈ ႁဝ်းယၢမ်ႈလၢတ်ႈတေႃႇတီႈႁိူၼ်းၵေႃႈ ၶႂ်ႈႁဵတ်းၸိူင်ႉၼႆၸိူင်ႉၼႆ ၵူၺ်းၵႃႈ ဢမ်ႇမီးၽႂ်ၽွမ်ႉၼႆႉ ဢမ်ႇမီးၽႂ်ၽွမ်ႉ ဢွၵ်ႇမႃးၸိူင်ႉၼႆ ဢွၵ်ႇမႃး ၶႃႈ ဢူဝ်ႇၶေႇ တႃႇတေမွၵ်ႈ ပေႃးဝႃႈထိုင်မႄႈသွတ်ႇ တႃႇတေၵႂႃႇၵဵင်းမႆႇၼႆႉ ငိုၼ်းဢိတ်းဢွတ်း လႆႈယွၼ်းလႆႈယူႇ ၶၼၢတ်ႈၼႆႉ ၵေႃႈ တေၵႂႃႇဢွၵ်ႇတီႈတႃႈၶီႈလဵၵ်းၼႃႇ ၵူၺ်းၵႃႈ ၶႃႈ တိုၵ်ႉမႃးယူႇ တႄႉၵေႃႈ ၶဝ်သူင်ႇမႃး ၵေႃႈယဝ်ႉ ၵူၼ်းႁူႉၸၵ်းၵၼ်ၼမ်မႃး ၶဝ်သူင်ႇမႃး သူင်ႇမႃး ယဝ်ႉၵေႃႈ ၶႃႈ တေႃႇထိုင်မိူဝ်ႈလဵဝ်ၶႃႈ။ ၶႃႈ ၵူၼ်းၼၢင်းၼမ်ၸွႆႈဝႆႉ။ ၶႃႈ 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 ၵေႃႈဝႃႈပဵၼ်တၢင်းသူင်ဢဝ်ႁႄႉ ယဝ်ႉၵေႃႈသမ်ႉပဵၼ်တိုဝ်ႉတၢင်းဢဝ် လႅၼ်ႈၶဝ်ႈမႃးၸွမ်းႁႄႉ ၶႃႈ ၶႃႈ မႃးမႅၼ်ႈၵၼ်လီလီ ၸႂ်ႈၶႃႈ ၼေႃႈ။ ၶႃႈ ပေႃးၼၼ် တီႈပီႈႁဝ်းပၼ်ႇလူတ်ႉထိပ်ႇ ထိုင်တီႈဝဵင်းလႂ်မိူင်းလႂ်လၢႆၽွင်ႈၶႃႈၼႃႇ တႄႇဢဝ်တီႈလႂ်သေ ၶီႇၵႂႃႇ ယဝ်ႉၵေႃႈ ၵႂႃႇမိူင်းလႂ်မိူင်းလႂ် ၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းတႄႇဢွၵ်ႇမႃးတီႈရယွင်းၼေႃႈ ယူႇတီႈရယွင်း ယဝ်ႉၶိုၼ်ႈၵႂႃႇၵဵင်းမႆႇ ပေႃးယဝ်ႉႁဝ်းပၼ်ႇမႄႈႁွင်ႈသွၼ် မႃးထိုင်ၵဵင်းရၢႆး ၵဵင်းႁၢႆး ယဝ်ႉၵေႃႈ ပၢႆႈသၢမ်ၸဵင်ႇၶမ်း ၵႂႃႇဢွၵ်ႇၵႂႃႇတီႈ ၵႂႃႇဢွၵ်ႇတီႈၼွင်ၶၢႆ ၶဝ်ႈလၢဝ်း ၼႂ်းလၢဝ်း 14 ဝၼ်း ယဝ်ႉၵေႃႈၶိုၼ်ႈပၢႆႈ ႁဝ်းၶိုၼ်ႈၵႂႃႇသိုဝ်ႈသိုဝ်ႈ ၵႂႃႇႁၼ်ၼွႆႉ ၵႂႃႇၶဝ်ႈၵႂႃႇဝႅတ်ႉၼၢမ်း ယူႇလႆႈ 14 ဝၼ်းၵူၺ်းလႄႈ။ ၵွပ်ႈၼၼ်လႄႈ ႁဝ်းၵေႃႈ ၵႂႃႇသိုဝ်ႈသိုဝ်ႈ ၵႂႃႇႁၼ်ၼွႆႉ ယဝ်ႉၵေႃႈ လူင်းမႃး ၶိုၼ်းလူင်းမႃး ယဝ်ႉၶိုၼ်းၶဝ်ႈလၢဝ်း မၼ်းၶဝ်ႈလႆႈလၢႆပွၵ်ႈလၢႆပွၵ်ႈလႄႈ ၵူၺ်းၵႃႈ 14 ဝၼ်းၵူၺ်း မၼ်းယူႇလႆႈၼၢၼ်း။ ဢေႃႈ ၶႃႈ။ ၵွပ်ႈၼၼ်လႄႈ ၶိုၼ်းၶဝ်ႈမႃးလၢဝ်း ယဝ်ႉၵေႃႈ ၶိုၼ်းယူႇတီႈလၢဝ်း လူင်းမႃးတႂ်ႈတႂ်ႈၼႆႉ မႃးတၢင်းၽၢၵ်ႈတႂ်ႈၼႆႉ ၶိုၼ်းၶဝ်ႈၵမ်ႇပေႃးတီးယႃး ယဝ်ႉၶိုၼ်းလူင်းၵႂႃႇတီႈႁူဝ်ႇၶျီႇမိၼ်း ၶိုၼ်းၵႂႃႇဝႅတ်ႉၼၢမ်း ထႅင်ႈပွၵ်ႈၼိုင်ႈ။ ဢေႃႈ ၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၶိုၼ်းၶဝ်ႈမႃး မိူဝ်ႈလဵဝ်ၶိုၼ်းၶဝ်ႈမႃး မႃးထိုင်တီႈၵမ်ႇပေႃးတီးယႃးထႅင်ႈ။ ဢေႃႈ ၶႃႈ။ ပေႃးၼၼ်ၼႆ ပွင်ႇဝႃႈ ၼႂ်းၶၢဝ်းတၢင်း 14 ဝၼ်းၼႆႉၼႆၵေႃႈ လႄႈ ၶဝ်ႈၵႂႃႇတီႈ တႄႇတီႈရယွင်းႁႄ ထိုင်ၵႂႃႇတီႈမိူင်းလၢဝ်း ဝၢႆးသေထိုင်မိူင်းလၢဝ်းယဝ်ႉ ၶိုၼ်းၵႂႃႇၽႅဝ်ဝႅတ်ႉၼၢမ်းၶႃႈၼေႃႈ။ ဝႅတ်ႉၼၢမ်းယဝ်ႉႁႄ ၶိုၼ်းၵႂႃႇထႅင်ႈ ၵမ်ႇပေႃးတီးယႃး။ ၶိုၼ်းၶဝ်ႈမႃးလၢဝ်း ၶိုၼ်းၶဝ်ႈလၢဝ်း။ ဢေႃႈ။ ၶိုၼ်းၶဝ်ႈလၢဝ်းယဝ်ႉ ၵမ်ႇပေႃးတီးယႃး။ ဢေႃႈ ၶႃႈ ၶႃႈ။ မိူဝ်ႈၶဝ်ႈၵႂႃႇၼၼ်ႉ ဢဝ်ဝႆႉၸိူင်ႉႁိုဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ 14 ဝၼ်းၼၼ်ႉၼႆ ၶႂ်ႈဝႃႈ ၼႂ်းဢႃႇသီႇယၢၼ်ႇၼႆႉ လႄႇလႆႈၼႂ်း တႃႇ 14 ဝၼ်းၼၼ်ႉၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ မၼ်းလူဝ်ႇႁၢင်ႈၶႃႈ လူဝ်ႇပၢတ်ႉသ်ပွတ်ႉဢၼ်လဵဝ်ၶႃႈ။ လႄႈၵေႃႈ ၶဝ်ၵေႃႈ ဝႃႈၶဝ်ႈၵႂႃႇၵေႃႈ ၸၼ်ထႅဝ်ၵေႃႈ ၶဝ်ၵေႃႈ တွႆႇၸုမ်ႈၼႆၵေႃႈယဝ်ႉၶႃႈ။ မၼ်းလူဝ်ႇႁၢင်ႈ ငၢႆႈငၢႆႈၶႃႈ။ ပေႃးၼၼ် ပွင်ႇဝႃႈ ႁဝ်းလုၵ်ႉတီႈမိူင်းထႆး ဢမ်ႇလူဝ်ႇယွၼ်းၶႂၢင်ႉႁၢင်ႈၵေႃႈ ႁဝ်းဢဝ်ပၢတ်ႉသ်ပွတ်ႉၼႆၵေႃႈ ၶဝ်ႈလႄႇ မိူၼ်ၼင်ႇႁဝ်းၶဝ်ႈလႄႇမိူင်း 14 ဝၼ်းၼၼ်ႉၼႃႇ ၼႆၶႃႈၼေႃႈ။ ပၢတ်ႉသ်ပွတ်ႉဢၼ်လဵဝ်ၶႃႈ။ ဢေႃႈ ၶႃႈ ဢေႃႈၶႃႈ။ တေလႆႈဝႃႈ ပဵၼ်ငဝ်းလၢႆးၵေႃႈ ၶႅမ်ႉၶႃႈၼႃႇၼေႃႈ။ တီႈၼႂ်းမိူင်းႁူမ်ႈတုမ်မၢၼ်ႈၶႃႈလူး ၸွင်ႇလႆႈမိူဝ်းလႄႇပၼ်ႇတူၺ်းၶႃႈႁႃႉၼၼ်ႉၼႃႇ။ ၼႂ်းၶၢဝ်းတၢင်းမိူဝ်ႈပီႁဝ်းပၼ်ႇလႆႈ 1 လိူၼ်ၼႃႇ။ ပႆႇလႆႈလႄႇ ပေႃးၵေႃႈ ၵႃႈမိူဝ်ႈႁဝ်းယူႇတီႈႁိူၼ်း မိူဝ်ႈမွၵ်ႈ 2000 ႁဝ်းယူႇ မိူဝ်ႈ 2020 ၼႆႉၼႃႇၼေႃႈ ႁဝ်းတိုၵ်ႉမီးယူႇတီႈႁိူၼ်းလႄႈ မိူဝ်ႈၼၼ်ႉလႄႈ ပၼ်ႇၵူႈဝၼ်းၼႃႇ ယူႇတီႈႁိူၼ်း ႁဝ်းယူႇတီႈပွင်ႇဝၢၼ်ႈၸၢတ်ႈ ႁဝ်းယူႇတီႈႁိူၼ်းၼႆႉ ပၼ်ႇၵႂႃႇတီႈတႃႇတေႇ ႁဝ်းပၼ်ႇၵူႈဝၼ်းၶႃႈ တင်းၶမ်ႈၼႆႉ ပၼ်ႇၵူႈဝၼ်း သီႇပေႃႉတႃႇတေႇ သီႇပေႃႉတႃႇတေႇ မီး တၢင်းၵႂႃႇတၢင်းမႃး တေမီးယူႇ 15 လၵ်း။ ဢေႃႈ 15 လၵ်းၼႃႇ။ ဢေႃႈ ၶႃႈ ၶႃႈ ယဝ်ႉ ႁဝ်း မိူဝ်ႈၼၼ်ႉ ႁဝ်းၵေႃႈပၼ်ႇၸွႆႈ ႁဝ်းၵေႃႈပၼ်ႇၸွႆႈ။ ဢေႃႈ ၶႃႈ ဢေႃႈ ၶႃႈ ၶႃႈ ၼႂ်းႁူဝ်သိုၵ်း မိူဝ်ႈၶဝ်ႁဵတ်းၶႅမ်ႇၽဵင်း မိူဝ်ႈပၢင်ၼႃႈပၢင်လိူၵ်ႈတင်ႈႁဝ်းၼေႃႈ။ ဢေႃႈ ၶႃႈ ၶဝ်ႈၸႂ်ၶႃႈ။ ၼၼ်ႉလႄႈ ၼႂ်းတွၼ်ႈဢၼ်ပီႈႁဝ်းၶီႇလူတ်ႉထိပ်ႇမႃးၼႆႉၶႃႈၼေႃႈ ႁႂ်ႈပေႃးဝႃႈလႄႇ မၼ်းငၢႆႈငၢႆႈၶႃႈၼေႃႈ တီႈလႄႇပၼ်ႇလႄႈ ပဵၼ်လၢႆလၢႆမိူင်းၶႃႈၼႃႇ။ ၼႆလႄႈ ၼႂ်းၵႄႈၼႆႉၼႆႉ မၼ်းမီးလွင်ႈသဵင်ႈတႃႉ လွင်ႈယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈၶႃႈၼႃႇ။ တေၶႂ်ႈၼႄၼႆႉၶႃႈ။ ဢေႃႈ လွင်ႈယၢပ်ႇတႄႉ လွင်ႈယၢပ်ႇတႄႉ မီးၵုမ်ႇယူႇၶႃႈ မီးၵုမ်ႇ။ ဢေႃႈၶႃႈ မိူၼ်ၼင်ႇၵေႃႈ ယဵပ်ႇၼႂ်းၽူၼ်ၼႂ်းလႅတ်ႇ ဢူဝ်ႈ မိူၼ်ၼင်ႇမိူဝ်ႈလဵဝ်ၼႆႉၵေႃႈ ႁဝ်းၶဝ်ႈၼႂ်းမိူင်းထႆးၶိုၼ်းလႄႈ ဝီႇသႃႇ ၵွပ်ႈၼၼ်လႄႈ ႁဝ်းလႆႈၶိုၼ်းမႃးသီႇယမ်ႇရိပ်ႉ မိူဝ်ႈၵၢင်ၼႂ်ၼႆႉ ႁဝ်းတိုၵ်ႉမီးယူႇတီႈၼႄႇၸပ်းၶႃႈ ႁဝ်းယူႇတီႈၼႄႇၸပ်း ႁဝ်းၶဝ်ႈယဝ်ႉ မိူဝ်ႈဝႃးၵေႃႈ ၶဝ်ဢမ်ႇလႆႈ ၶဝ်ဢမ်ႇၽွမ်ႉ ၶဝ်ဢမ်ႇႁႂ်ႈၶဝ်ႈ ၶဝ်ဝႃႈႁႂ်ႈမိၼ်ၵႂႃႇ ၶဝ်ႈ သပိင်းၶဝ်ႈ ဢဝ်လူတ်ႉထိပ်ႇၶဝ်ႈဢမ်ႇလႆႈ ၵွပ်ႈၼၼ်လႄႈ ႁဝ်း မိူဝ်ႈၼႆႉၶိုၼ်းမႃးမီးယူႇတီႈဝဵင်းလူင်ႁေ တေၶီႇၶိူင်ႈမိၼ်ႁေ တေၶိုၼ်းၵႂႃႇ ၵုင်းထဵပ်ႈၶႃႈ မိူဝ်ႈၶိုၼ်း ၶႃႈ မၼ်းယၢပ်ႇၵုမ်ႇယူႇၶႃႈ ယၢပ်ႇတႄႉ ၵေႃႈ ထိုင်ငိုၼ်းၼႆႉၵႂႃႇၸႂ်ႈၶႃႈၼေႃႈ။ ဢေႃႈ ၵွပ်ႈၼၼ်လႄႈ တင်းသူင်ႇႁဝ်းႁေ ၶတ်းၸႂ်ႁႂ်ႈၵႂႃႇၼႃႇ။ ၸႂ်ႈၶႃႈ ၸႂ်ႈၶႃႈ ပေႃးဝႃႈသိူဝ်ႇငိုၼ်းႁေၵႂႃႇလႄႇလႄႈ ဢဝ်ၵျေႃႇသုတ်း ပေႃးယဝ်ႉၵေႃႈ မၼ်းမီးလွင်ႈယၢပ်ႇၽိုတ်ႇၶႃႈ။ ၶႃႈၵေႃႈသမ်ႉႁၼ်ဝႃႈ ဢၼ်ပီႈၸၢႆးၵွင်ၶမ်း ႁဝ်းႁဵတ်းၼႆႉသမ်ႉ တၢင်းၵျေႃႇတႄႉဝႆႉႁႂ်ႈၵမ်းၵွၼ်ႇ ၵူၺ်းၵႃႈ မၼ်းပဵၼ်လွင်ႈႁၢၼ်ႉၸႂ်ၶႃႈ။ ဢေႃႈ ၶႃႈသမ်ႉႁၼ်ဝႃႈၸိူင်ႉၼႆ ပဵၼ်လွင်ႈၸူမ်းသိူဝ်း လွင်ႈပီႇတိ ဢၼ်ႁဝ်းဢဝ်ၼမ်ႉၵတ်ႉၸဝ်ႈၵဝ်ႇႁေ ဢမ်ႇဢဝ်ငိုၼ်းသိုဝ်ႉသေၵႂႃႇလႆႈၼၼ်ႉ ၶႃႈ။ ၶႃႈ ဝႃႈမိူၼ်ၼင်ႇၶိုၼ်ႈၵုင်းယႂ်ႇယႂ်ႇၸိူင်ႉၼၼ်ၼႃႇ ဝႃႈၽႅဝ်တၢင်းၼိူဝ်ၼႆႉ ဢူဝ်ႈ ၵဝ်ႁဵတ်းလႆႈ ၵဝ်ႁဵတ်းလႆႈၼႆ ၵေႃႈၸိူင်ႉၼၼ်ၶႃႈ တၢင်းၵျေႃႇၼႆႉ။ ၶႃႈ ၶႃႈ။ ပေႃးၼၼ် ၸွမ်းၼင်ႇလႆႈႁူႉမႃး လွင်ႈသဵင်ႈတႃႉတႄႉ မိူၼ်ၸိူင်ႉႁဝ်းတေၶိုၼ်းၶၢမ်ႈၶဝ်ႈမိူင်းၵေႃႈယၢပ်ႇ ၸိူင်ႉၼႆၶႃႈၼႃႇၼေႃႈ။ ထႅင်ႈဢၼ်တႄႉၵေႃႈ မၼ်းဢမ်ႇၸႂ်ႈဝႃႈ ႁဝ်းလႆႈဢဝ်ငိုၼ်းၵွၼ်ႈယႂ်ႇလူင်လူင်ၵႂႃႇ မၼ်းဢမ်ႇၸႂ်ႈဝႃႈမီးသပွၼ်ႇသႃႇၶႅမ်ႉၶႅမ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်လွင်ႈယၢပ်ႇ။ ၸႂ်ႈၶႃႈ ၶႃႈ ၶႃႈ။ မိူၼ်ၸိူင်ႉ ၶႃႈသမ်ႉ တေမီးၶေႃႈထၢမ်မႃးထႅင်ႈဢၼ်ၶႃႈၼႃႇၼေႃႈ။ ပေႃးဝႃႈမိူၼ်ၸိူင်ႉႁဝ်းလႄႇမိူင်းၼႆႉ ႁဝ်းဢဝ်ၶီႇႁိူဝ်းမိၼ်သေလႄႇ ဢမ်ႇၼၼ်ၵေႃႈ ၶီႇလူတ်ႉထိပ်ႇသေလႄႇ ၸိူင်ႉၼႆၶႃႈ ၵႃႈၸႂ်ႉၸၢႆႇမၼ်းၼႆႉ ဢၼ်လႂ်လႅပ်ႈတိူဝ်းသဵင်ႈၼမ်ၶႃႈၼေႃႈ။ မၼ်းၵေႃႈဢၢပ်ႈတေမိူၼ်ၵၼ်ဝႆႉၶႃႈယဝ်ႉ။ ပေႃးဝႃႈယဵပ်ႇလူတ်ႉထိပ်ႇၼႆႉ မၼ်းလႆႈပၼ်ၶၢဝ်းယၢမ်းၼမ်ၼၼ်ႉၶႃႈလႄႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ် ပေႃးတေလႄႇၼႆ ဢၼ်လွင်ႈယႂ်ႇၼႆႉ တေလႆႈၵိၼ် တေလႆႈၵႂႃႇ ၵေႃႈယဝ်ႉ တေလႆႈၼွၼ်း။ ဢၼ်မိူဝ်ႈလဵဝ် ဢဝ်လူတ်ႉထိပ်ႇပၼ်ႇ ဢဝ်လူတ်ႉထိပ်ႇၵႂႃႇၼႆႉ ၼွၼ်းၼႆၵေႃႈ ၶႂ်ႈၼွၼ်းတီႈလႂ်ၼွၼ်း မိူၼ်ၼင်ႇယူႇမိူင်းထႆးၼႆႉ ၼွၼ်းတီႈဝတ်ႉၵူႈဝၼ်းၵူႈဝၼ်း မၼ်းၵေႃႈဢမ်ႇလႆႈမူၼ်ႈၶႃႈ ၵႃႈၼွၼ်း ၵႃႈႁူဝ်တႄႇ တႃႇတေၵႂႃႇၵႂႃႇမႃးမႃး တီႈၼိုင်ႈယဝ်ႉတီႈၼိုင်ႈ မီးသပိင်း မီးလူတ်ႉထိပ်ႇ မၼ်းၵေႃႈ ဢမ်ႇလႆႈမူတ်းသဵင်ႈထႅင်ႈ ဢၼ်ၼၼ်ႉၵေႃႈ တွၼ်ႈတႃႇၶဝ်ႈဝႆႉၶႃႈ 1 ဝၼ်း သၢမ်တႃႇ သၢမ်တႃႇၼႆႉ ၵေႃႈ ဢဝ်လူတ်ႉထိပ်ႇၼႆႉ လႄႇၶၢဝ်းတၢင်းၼႆႉ မၼ်းၵေႃႈတေသၢၵ်ႈသၢၵ်ႈၵႂႃႇဢိတ်းၶႃႈ။ ဢေႃႈ ၶႃႈ ၶႃႈ ပွင်ႇဝႃႈ ႁဝ်း ၶႂ်ႈလႆႈၵႂႃႇၼမ်ၼမ် ႁဝ်းလူဝ်ႇၵႂႃႇၶၢတ်ႈၵႃး ၵရႅပ်ႉၶဝ်ၼႆႉ တႅၵ်ႉသီႇၶဝ်ၼႆႉ ၸိူင်ႉၼႆၶႃႈၼေႃႈ။ ၸႂ်ႈၶႃႈ ၶႃႈ ၸႂ်ႈၶႃႈ။ ဢေႃႈ ၵေႃႈ ၶႃႈၵေႃႈ ႁမ်ႉတိုၵ်ႉႁၼ်မႃး ၼႂ်းၵၢၼ်ပၼ်ႇလူတ်ႉထိပ်ႇၼႆႉၼႆ ပဵၼ်ပၢႆးယူႇလီသေဢမ်ႇၵႃး ၵေႃႈသမ်ႉမၼ်းမိူၼ်ဝႃႈ ၵၢၼ်ၸိုၼ်ႈသူႈ မဵဝ်းၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉ မၼ်းတိုၵ်ႉလႆႈၼမ်ႉတွၼ်းမၼ်းၼမ်ၼႆၶႃႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶႃႈ။ ထႅင်ႈဢၼ်ၼိုင်ႈ တွၼ်ႈတီႈပီႈၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇတႆးႁဝ်းလႄႈသင်ၼႆၶႃႈၼေႃႈ၊ ၼႂ်းပီႈၼွင်ႉတႆးႁဝ်းလႄႈသင်ၼႆ ၵွၼ်ႇၼႆႉ ၼႂ်းၵၢၼ်ပၼ်ႇလူတ်ႉထိပ်ႇၼႆႉ မီးသင်ၽွင်ႈလၢႆၸိူင်ႉႁိုဝ်ၼႆၶႃႈၼေႃႈ၊ ၸွမ်းၼင်ႇတၢင်းႁၼ်ထိုင်ပီႈႁဝ်းမီးၼၼ်ႉၶႃႈဢေႃႈ။ လီတွၼ်ႈတႃႇတူဝ်ႁဝ်းၶႅင်ႁႅင်း၊ မၼ်းၵေႃႈလီတွၼ်ႈတႃႇလုၵ်ႈႁဝ်း ၵေႃႈမီးယူႇၶႃႈ၊ မီးတင်းၼမ်ယူႇၶႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈ။ ၼႆလႄႈ ဢိင်ၼိူဝ်ၼႂ်းၶေႃႈထၢမ် ဢၼ်ၶႃႈဢမ်ႇလႆႈတွင်ႈထၢမ်တီႈပီႈၸၢႆးၵွင်ၶမ်းႁဝ်းႁေၼႆႉ ဢၼ်တီႈယူႇတီႈပီႈၸၢႆးၵွင်ၶမ်းႁဝ်း မီးတၢင်းႁၼ်ထိုင်ၸိူင်ႉႁိုဝ် ၼၼ်ႉၵေႃႈ ၶေႃႈၽိူမ်ႉၸိူင်ႉႁိုဝ်ၼႆ ၶႂ်ႈၽၢၵ်ႇထိုင်ၼႂ်းပီႈၼွင်ႉတႆးႁဝ်းၶႃႈ ဢၼ်ပႂ်ႉတူၺ်းဝႆႉယူႇၼႆႉၶႃႈဢေႃႈ။ ပေႃးမီးၶပ်ႉမၢႆ ပေႃးၶႂ်ႈႁဵတ်းမိူၼ်ၼႆၵေႃႈ ဢွၵ်ႇမႃး ယႃႇပေၵူဝ်ႁၢင်ႈ မၼ်းတေဢူဝ်ႇၶေႇၵႂႃႇမူတ်းယူႇ ၶႃႈၼႆၶႃႈ။ ဢေႃႈၶႃႈ။ ဢွၵ်ႇမႃး ဢွၵ်ႇၶိုၼ်းမႃး ဢွၵ်ႇၶိုၼ်းမႃး ၼႆႉပဵၼ်လွၵ်းလၢႆးဝူၼ်ႉၵူၼ်းၼုမ်ႇမႂ်ႇမႂ်ႇၶႃႈၼေႃႈ တေလႆႈဢွၵ်ႇၶိုၼ်းဢွၼ်တၢင်း ဢေႃႈၶႃႈ ဢေႃႈၶႃႈ။ ၼၼ်ႉလႄႈ ယူႇတီႈ ပေႃးဝႃႈ ပီႈၼွင်ႉႁဝ်းၶႃႈ ၶႂ်ႈၵပ်းသိုပ်ႇတီႈ ပီႈၸၢႆးၵွင်ၶမ်းႁဝ်းလႄႈ မိူၼ်ၸိူင်ႉဢၼ်မီးဝႃႈ တၢင်းသူင်မိူၼ်ၵၼ်ၶႃႈၼႃႇၼေႃႈ ပၼ်ႇလူတ်ႉထိပ်ႇဝႃႈ ၸိူင်ႉၼႆၼႆႉ ပေႃးဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၵၢၼ်တူင်ႉၼိုင် ပီႈၸၢႆးၵွင်ၶမ်းႁဝ်းသေၼႆႉ ၸွင်ႇလႆႈတၢင်ႇဝႆႉ ၼိူဝ်သုၼ်ႇတူဝ်ၶႃႈ ၼိူဝ်ၼႅင်ႈသုၼ်ႇတူဝ် မိူၼ်ၸိူင်ႉဝႃႈ သူဝ်ႇသျႄႇမီႇတီႇယႃႇသေ ဢၼ်ၼၼ်ႉၼႆႉ ၸွင်ႇလႆႈတၢင်ႇဝႆႉ ပေႃးဝႃႈလႆႈတၢင်ႇဝႆႉၼႆ ၶႂ်ႈပိုင်ႈႁႂ်ႈ သပ်းမွၵ်ႇၼႄၽွင်ႈ တၢင်ႇဝႆႉတီႈလၢႆလၢႆၼၼ်ႉၶႃႈၼႃႇၼေႃႈ ႁဝ်းၶႃႈတေႁႂ်ႈပီႈၼွင်ႉၶႃႈ တၢင်ႇတူၺ်းၸွမ်းၶႃႈ။ ဢေႃႈၶႃႈ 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 ႁဝ်းထၢႆႇၵူႈဝၼ်း ႁဝ်းတၢင်ႇၵူႈဝၼ်း ဢေႃႈ ယဝ်ႉ ဢေႃႈၶႃႈ ႁဝ်းတၢင်ႇတီႈလႂ် ႁဝ်းတၢင်ႇတီႈ ယူႇတုပ်ႉ ၾဵတ်ႉသ်ပုၵ်ႉ ဢေႃႈ တီႈယူႇတုပ်ႉ ၸိုဝ်ႈယူႇတုပ်ႉႁဝ်းတႄႉ ပဵၼ်ၸၢႆးၵွင်ၶမ်းၵူၺ်းၶႃႈ။ ဢေႃႈ ဢေႃႈၶႃႈ ၾဵတ်ႉသ်ပုၵ်ႉႁဝ်းတႄႉ Butter Diary by Style ၼႃႇၶႃႈ။ ဢေႃႈ ဢေႃႈၶႃႈ ၶႃႈ ၼၼ်ႉလႄႈ ၶႃႈၶဝ်တေဢဝ်ၵပ်းသိုပ်ႇပၼ် ၼၼ်ႉၶႃႈၼေႃႈ ၼၼ်ႉၶႃႈ ပိူၼ်ႈဢဝ် ဢေႃႈၶႃႈ ဢေႃႈၶႃႈ ပိူၼ်ႈၼင်ႈသူင်ႇႁဝ်းမိူၼ်ၵၼ်ၼႆႉ တေၶိုၼ်းမႃး ၵွင်ႉႁႃၼွင်ႉၸူးၵၼ်လႆႈ ၼၼ်ႉၶႃႈၼေႃႈ။ ၶႃႈ ၶႃႈ ၶႃႈ။ ၼႂ်းတွၼ်ႈၶႃႈ ဢၼ်ၶႃႈတေထၢမ်ယူႇတႄႉ မီးၶႃႈ မွၵ်ႇၶႃႈၼႆႉၶႃႈဢေႃႈ။ သင်ဝႃႈ ၶႂ်ႈပၼ်ႁႅင်းၸၢႆးၵွင်ၶမ်းလႄႈသင် ၶႂ်ႈတူၺ်းယဵမ်ႈၵၢၼ်တူင်ႉၼိုင်မၼ်းၸၢႆးလႄႈသင် ၶဝ်ႈၵႂႃႇတူၺ်းတီႈၼႂ်း ၼႅင်ႈသိုဝ်ႇၶၢဝ်ႇ သူဝ်ႇသျႄႇမီႇတီႇယႃႇ ၸွမ်းၼင်ႇဢၼ်ပၼ်ဝႆႉၼႆႉလႆႈယူႇၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၸၢႆးၵွင်ၶမ်း ဢၼ်ပၼ်ၶၢဝ်းယၢမ်းတွပ်ႇပၼ်ၵႂၢမ်းထၢမ်ႁဝ်းၶႃႈသေ ယိၼ်းၸူမ်းၶွပ်ႈၸႂ်ထိုင်ပႃး ပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇငဝ်းႁၢင်ႈသဵင်တႆးႁဝ်းၶဝ်တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။